ၸဝ်ႈႁဝ်းဢဝ်ဢင်ႇၵုလိမႃႇလ ႁဵတ်းရႁၢၼ်းလႆႈၼႆၶႃႈႁႃႉ။ ၸႂ်ႈဢိူဝ်ႈ။ မၼ်းတိုၵ်ႉၵျၢင်ႉၵမ် ၼိူဝ်သဵၼ်ႈတၢင်းဢွၵ်ႇလွတ်ႈၼၼ်ႉယူႇ။ ၸဝ်ႈမႃးမႅၼ်ႈၶၢဝ်းယၢမ်းယဝ်ႉ။ ဢင်ႇၵုလိမႃႇလ မီးလႂ်လႃႇ။ ႁဝ်းၸင်ႇၵွႆႈဢုပ်ႇလွင်ႈမၼ်းၵမ်းလိုၼ်း။ ၵူၺ်းၵႃႈ တေႃႈလဵဝ်ၼႆႉ ၸဝ်ႈတေလႆႈထွမ်ႇဢဝ်တြႃး တီႈရႁၢၼ်းပႃးၼိုင်ႈၵွၼ်ႇ။ လုၵ်ႉလႄႈ ဢႁိင်ႇသၵ။ ပုတ်ႉထၸဝ်ႈႁဝ်း သင်ႇသွၼ်ဝႃႈ ႁဝ်းဝူၼ်ႉၸိူင်ႉႁိုဝ်ၵေႃႈ ႁဝ်းၸၢင်ႈႁဵတ်းၸွမ်းၸိူင်ႉၼၼ်။ ပေႃးဝူၼ်ႉလွင်ႈလီ ၵူၼ်းႁဝ်းၵေႃႈ တေႁဵတ်းလွင်ႈလီ။ ပေႃးဝူၼ်ႉႁၢႆႉ ၵူၼ်းႁဝ်းၵေႃႈ ၸၢင်ႈႁဵတ်းလွင်ႈႁၢႆႉ။ ၼႆႉပဵၼ်ပၵ်းပိူင်သၽႃႇဝယဝ်ႉ။ ၶဵၼ်လူင်ဢၼ်ယႂ်ႇလိူဝ်သေပိူၼ်ႈ ၼႂ်းၵူၼ်းႁဝ်းၼႆႉ ပဵၼ်ၸႂ်ၸဝ်ႈၵဝ်ႇ။ ပဵၼ်ၶဵၼ်လူင်ဢၼ်ၸၢင်ႈႁဵတ်းႁႂ်ႈႁဝ်း ႁဵတ်းၽိတ်းလႆႈၵူႈတီႈၵူႈၶၢဝ်းဢိူဝ်ႈ။ တပႄးၸဝ်ႈႁဝ်းၼႆႉ လၢတ်ႈၵႂၢမ်းငၢႆႈငၢႆႈသေ မီးၼမ်ႉၼၵ်းၵျႃႉၶႃႈဢေႃႈၼႆႉ။